ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 13 ၵၼၢၼ်းဢွၼ်ႇ 1 တေႃႇထိုင် 25။ လုၵ်ႈၸၢႆးဢၼ်မီးၺၢၼ်ႇၼၼ်ႉ ၸၢင်ႈထွမ်ႇဢဝ် ဢၼ်ပေႃႈမၼ်းသင်ႇသွၼ်ပၼ်ၼၼ်ႉလႄႈ လုၵ်ႈၸၢႆးဢၼ်ႁဵတ်းဢမ်ႇပေႃးၼင်ႇႁိုဝ်ယူႇၼၼ်ႉၸမ်ႉ ဢမ်ႇၸၢင်ႈထွမ်ႇဢဝ် တၢင်းဢၼ်သုင်းမႃးၼၼ်ႉ။ ၵူၼ်းလႆႈၵိၼ်မၢၵ်ႇဢၼ်လီ တီႈသီႇသူပ်းမၼ်းၼၼ်ႉလႄႈ ႁူဝ်ၸႂ်ၵေႃႉဢၼ်ၸၢင်ႈပႅတ်ႉၸၢင်ႈလႅၼ်ၼၼ်ႉၸမ်ႉ တၵ်းလႆႈၵိၼ်မၢၵ်ႇဢပျတ်ႈဢၼ်သႄႉသွမ်းၼၼ်ႉဢေႃႈ။ ၵေႃႉဢၼ်ထိင်းသူပ်းမၼ်းယူႇၼၼ်ႉ ပႂ်ႉဢသၢၵ်ႈမၼ်းယူႇလႄႈ ၵေႃႉဢၼ်လၢတ်ႈၵႂၢမ်းထမ်းၵႅမ်းၼၼ်ႉ ႁွတ်ႈထိုင်တၢင်းလုတၢင်းလႅဝ်ဢေႃႈ။ ႁူဝ်ၸႂ်ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ တူၵ်းဢၢင်ႈၶႂ်ႈလႆႈသေၵေႃႈ ဢမ်ႇၸၢင်ႈလႆႈ။ ႁူဝ်ၸႂ်ၵေႃႉဢၼ်မီးဝီႇရိယ ၵႆႉၶၵ်ႉၼၼ်ႉၸမ်ႉ ဢလူဝ်ႇသၼ်ႇတမၼ်း တၵ်းတဵမ်ထူၼ်ႈဢေႃႈ။ ၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ ၸင်းၵႂၢမ်းငုသႃႇလႄႈ ၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ ပဵၼ်တီႈဢၼ်လီႁၢင်ႈဢဵတ်ႇသဵတ်ႇလႄႈ ႁႂ်ႈပိူၼ်ႈဢူၵ်းဢၢႆဢေႃႈ။ တြႃးတၢင်းဢၼ်သိုဝ်ႈတေႃႇၼၼ်ႉ ပႂ်ႉၵေႃႉဢၼ်ၸွမ်းသဵၼ်ႈတၢင်းသိုဝ်ႈယူဝ်းၼၼ်ႉလႄႈ တြႃးတုၸရိၵ်ႈၸမ်ႉ ဢဝ်ၵေႃႉဢၼ်မီးဢပျတ်ႈၼၼ်ႉလူမ်ႉဢေႃႈ။ ၵေႃႉဢၼ်ႁဵတ်းၼင်ႇႁၢင်ႈမၢၵ်ႈမီးၼၼ်ႉ ပဵၼ်ၵေႃႉဢၼ်ယၢၵ်ႈၽၢၼ်လႄႈ ၵေႃႉဢၼ်ႁဵတ်းၼင်ႇႁၢင်ႈယၢၵ်ႈၽၢၼ်ၼၼ်ႉ ပဵၼ်ၵေႃႉဢၼ်မၢၵ်ႈမီးၼႃႇလူင်လၢင်ဢေႃႈ။ ၸီးၸိမ်ႇမၼ်းၸၢင်ႈပဵၼ် တၢင်းဢၼ်ထုၵ်ႇဢဝ်ဢသၢၵ်ႈၵေႃႉဢၼ်မၢၵ်ႈမီးၼၼ်ႉလႄႈ ၵေႃႉဢၼ်ယၢၵ်ႈဢၼ်ၽၢၼ်ၸမ်ႉ ယင်းဢမ်ႇလႆႈငိၼ်းၵႂၢမ်းဢၼ်လီၵူဝ်လီႁႄ။ ဢၼ်လႅင်းၵေႃႉဢၼ်သိုဝ်ႈတေႃႇၼၼ်ႉ ႁိူဝ်ႈလႅင်းလီၼႃႇလႄႈ ၵွၵ်းၾႆးၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်မွတ်ႇပႅတ်ႈဢေႃႈ။ ၸၢင်ႈပဵၼ်တၢင်းဢၼ်ၽိတ်းၵၼ် ၵွပ်ႈပိူဝ်ႈမႃႇၼလႄႈ ၵေႃႉဢၼ်ၸွမ်းတုင်းဢဝ်ၵႂၢမ်းဢၼ်ပၼ်သတိၼၼ်ႉ မီးပိင်ႇၺႃႇဢေႃႈ။ ငိုၼ်းဢၼ်ႁဵတ်းၸေႃႇၸေႉမဝ်မၢင်လႄႈ လႆႈမႃးၼၼ်ႉ ၸၢင်ႈယွမ်းၵႂႃႇလႄႈ ငိုၼ်းဢၼ်ၶတ်းၸႂ်ၵဵပ်းႁွမ်တွမ်ဝႆႉၼၼ်ႉၸမ်ႉ ၸၢင်ႈႁႂ်ႈယႂ်ႇၽႄႈတူဝ်းတွၼ်းမႃးဢေႃႈ။ တၢင်းဢၼ်မုင်ႈထႃႈမွင်းထႃႈလႄႈ ပဵၼ်ဢၼ်ထိူင်းဢၼ်ၼၢၼ်းၼၼ်ႉ ၸၢင်ႈႁႂ်ႈႁူဝ်ၸႂ်မႆႈႁွၼ်ႉလႄႈ ဢလူဝ်ႇဢၼ်တဵမ်ထူၼ်ႈၼၼ်ႉၸမ်ႉ ပဵၼ်တူၼ်ႈဢသၢၵ်ႈဢေႃႈ။ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ် တီႈၼၵပၢတ်ႈၸဝ်ႈယူႇၼၼ်ႉ တၵ်းႁႂ်ႈတၢင်းလုတၢင်းလႅဝ်ႁွတ်ႈမႃးၵႃႈၼိူဝ်မၼ်းလႄႈ ၵေႃႉဢၼ်ၵူဝ်ယမ်ပိၺ်ႇၺၢပ်ႈတြႃးၸဝ်ႈယူႇၼၼ်ႉၸမ်ႉ တၵ်းလႆႈၵတ်းယဵၼ်ၶျၢမ်းသႃႇဢေႃႈ။ တြႃးၵေႃႉဢၼ်မီးၺၢၼ်ႇၼၼ်ႉ ပဵၼ်ၼမ်ႉဢွၵ်ႇႁူးဢသၢၵ်ႈ ဢၼ်ဝႄႈပိူင်ႈသေ တူင်ႇႁဵဝ်ႉ တူင်ႇၶိုမ်းတၢင်းတၢႆဢေႃႈ။ ၺၢၼ်ႇဢၼ်လီၼၼ်ႉ ၸၢင်ႈႁႂ်ႈလႆႈမႃး ၸၢင်ႈႁႂ်ႈလႆႈၼႃႈလႆႈတႃလႄႈ သဵၼ်ႈတၢင်းၵေႃႉဢၼ်ၸၢင်ႈပႅတ်ႉၸၢင်ႈလႅၼ်ၼၼ်ႉၸမ်ႉ ပဵၼ်ဢၼ်ယၢပ်ႇဢၼ်ၽိုတ်ႇဢေႃႈ။ ၶဝ်ၸိူဝ်းဢၼ်မီးသမ်ႇမႃႇသတိ တင်းသဵင်ႈတင်းလူင်ၼၼ်ႉ ၸၢင်ႈဢဝ်တၢင်းဢၼ်ႁူႉဢၼ်ၸႅင်ႈႁဵတ်းလႄႈ ၵေႃႉဢၼ်မိူၵ်ႈၸမ်ႉ ၸၢင်ႈႁႂ်ႈတၢင်းဢၼ်တူဝ်ၸဝ်ႈၵဝ်ႇမိူၵ်ႈၼၼ်ႉ ထၢင်ႇသႃးဢေႃႈ။ ၵူၼ်းၸႂ်ႉၵူၼ်းသွႆ ဢၼ်ဢမ်ႇတြႃးၼၼ်ႉ ၸၢင်ႈလူမ်ႉတူၵ်းႁွတ်ႈ ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉလႄႈ သၢၼ်ႇတမၢၼ်ႇ ဢၼ်မီးသၸ်ႉၸႃႇၼၼ်ႉၸမ်ႉ ပဵၼ်လွင်ႈတၢင်းဢၼ်ယူႇလီၵိၼ်ဝၢၼ်ဢေႃႈ။ ၵေႃႉဢၼ်ထဵင်ပႅတ်ႈ တၢင်းဢၼ်သင်ႇသွၼ်ပၼ်ၼၼ်ႉ တၵ်းႁွတ်ႈထိုင်တၢင်းဢၼ်ယၢၵ်ႈဢၼ်ၽၢၼ် ဢိၵ်ႇတင်း တၢင်းဢၼ်လီဢူၵ်းလီဢၢႆလႄႈ ၵေႃႉဢၼ်ထွမ်ႇဢဝ်ၵႂၢမ်းဢၼ်သုင်းမႃႉပၼ်ၼၼ်ႉၸမ်ႉ တၵ်းလႆႈမုၼ်သရေႇဢေႃႈ။ တၢင်းဢၼ်ဢလူဝ်ႇသၼ်ႇတတဵမ်ထူၼ်ႈၼၼ်ႉ ပဵၼ်ဢၼ်ဝၢၼ် ဢၼ်မၼ်း တီႈႁူဝ်ၸႂ်လႄႈ တၢင်းဢၼ်ဝႄႈပႅတ်ႈတုၸရိူၵ်ႈၼၼ်ႉၸမ်ႉ ပဵၼ်လွင်ႈဢၼ်ၵူၼ်းမိူၵ်ႈတင်းလၢႆ လီႁၢင်ႈဢဵတ်ႇသဵတ်ႇဢေႃႈ။ ၵေႃႉဢၼ်ၵႂႃႇမႃးလူၺ်ႈၵၼ်တင်းၶဝ်ၸိူဝ်းဢၼ်မီး ၺၢၼ်ႇၼၼ်ႉ ၸၢင်ႈမီးၺၢၼ်ႇလႄႈ ၵေႃႉႁဵတ်းသေလူၺ်ႈၵၼ်တင်း ၶဝ်ၸိူဝ်းဢၼ်မိူၵ်ႈၼၼ်ႉ ႁွတ်ႈထိုင်တုၵ်ႉၶဢေႃႈ။ ၽေးၸၢင်ႈလိုပ်ႈၸွမ်း လမ်းၸွမ်းၶဝ်ၸိူဝ်းဢၼ်မီးဢပျတ်ႈၼၼ်ႉလႄႈ ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉၸမ်ႉ တၵ်းလႆႈၶၢမ်ႇ ဢၵျူဝ်းဢၼ်လီဢေႃႈ။ ၵေႃႉဢၼ်လီဢၼ်ငၢမ်းၼၼ်ႉ ၸၢင်ႈဝႆႉၵိုတ်းဢမူၺ်ႇၶွင်ၶူဝ်း ပုၼ်ႈလုၵ်ႈမၼ်းလၢၼ်မၼ်းလႄႈ ၸေးၸိမ်ႇၵေႃႉဢၼ်မီးဢပျတ်ႈၼၼ်ႉၸမ်ႉ ပဵၼ်တၢင်းဢၼ်သိမ်းဝႆႉပုၼ်ႈၶဝ်ၸိူဝ်းဢၼ်သိုဝ်ႈတေႃႇဢေႃႈ။ ႁႆႈၼႃးၵေႃႉဢၼ်ယၢၵ်ႈၽၢၼ်ၼၼ်ႉ ၸၢင်ႈပၼ်တၢင်းၵိၼ် တၢင်းၶူပ်းလိူင်ႇၼမ်လႄႈ ၵေႃႉဢၼ်ဢမ်ႇတြႃးၼၼ်ႉ ပၢတ်ႇၽဵဝ်ႈပႅတ်ႈဢေႃႈ။ ၵေႃႉဢၼ်ဢမ်ႇသုင်းဢမ်ႇတိုဝ်းၶွၼ်ႉဝႆၼၼ်ႉ ပဵၼ်ၵေႃႉဢၼ်ၸင်းလုၵ်ႈၸၢႆးမၼ်းလႄႈ ၵေႃႉဢၼ်ႁၵ်ႉလုၵ်ႈၸၢႆးမၼ်းၸမ်ႉ ၸၢင်ႈၶတ်းၸႂ်သင်ႇသွၼ်သုင်းမပၼ်ဢေႃႈ။ ၵေႃႉဢၼ်သိုဝ်ႈတေႃႇၼၼ်ႉ မီးဢၶႂၢင်ႉဢၼ်လႆႈၵိၼ်ဢိမ်ႇၵိၼ်တဵမ်လႄႈ တွင်ႉၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ဢိုပ်းယၢၵ်ႈဢေႃႈ။